မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 လိူၼ်ထီႉ 3 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇရူဝ်ႇ ပီ 2024 ၼႆၶႃႈၼေႃႈ ဢၼ်တေၸတ်းႁဵတ်းတီႈမိူင်းၵျႃႇမၼီႇၼၼ်ႉၼႆၶႃႈၼေႃႈ။ ပၢင်ၶႄႉၶဵင်ႇမၢၵ်ႇၼင်ယူႇရူဝ်ႇၼႆႉၵေႃႈ မိူၼ်ၵၼ်တင်း ၾီႇၾႃႇ ဝိူဝ်ႇၶပ်ႉ ၼႆၶႃႈၼေႃႈ 4 ပီၸတ်းႁဵတ်းၼိုင်ႈပွၵ်ႈၼႆၶႃႈၼေႃႈ။ လူၺ်ႈမိူဝ်ႈပီပူၼ်ႉ ပီ 2020 ၼၼ်ႉၵေႃႈ ပဵၼ်ဢီႇတလီႇၼႆၶႃႈၼေႃႈ တီႈလႆႈၵႂႃႇၼႆၶႃႈဢေႃႈ။ ၼႂ်းပီ 2024 ၼႆႉၵေႃႈ မီးယူႇ 52 ၸိုင်ႈမိူင်းၼႆၶႃႈၼေႃႈ တီႈလႆႈထုၵ်ႇၶတ်းလိူၵ်ႈၶဝ်ႈမႃး။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ မိူင်းလႂ်တေၺႃးမိူင်းလႂ်ၽွင်ႈၼႆၶႃႈၼေႃႈ။ ၶၼ်ႈတွၼ်ႈဢွၼ်တၢင်းသုတ်းၼၼ်ႉၵေႃႈ ၶဝ်တေမႅင်ႇၵၼ်ဝႆႉပဵၼ်ၵရုပ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈပဵၼ်ၵုမ်ႇ ပဵၼ်ဢုပ်ႉၸူႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ ၼႂ်းဢုပ်ႉၸူႉၼၼ်ႉ မိူင်းလႂ်တေၺႃးမိူင်းလႂ်ၽွင်ႈၼႆၶႃႈၼေႃႈ။ မႃးတူၺ်းၵၼ်ၼႂ်းၵရုပ်ႉ ဢႄႇ ဢွၼ်တၢင်းၼႆၶႃႈၼေႃႈ။ ၼိုင်ႈ ၸၢႆႇပရတ်ႉ၊ သွင် ၵျေႃႇၵျီႇယႃႇ၊ သၢမ် ၼေႃႇဝေႇ၊ သီႇ သၵွတ်ႉတလႅၼ်ႇ၊ ႁႃႈ သပဵၼ်ႇၼႆၶႃႈဢေႃႈ။ မႃးတေႃႇၵၼ်တီႈၵရုပ်ႉ ပီႇ ၽွင်ႈၼႆၶႃႈၼေႃႈ။ ၵရုပ်ႉ ပီႇ ၼၼ်ႉၵေႃႈ တေမီး ၼိုင်ႈ ၾရႅၼ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ ၾရင်ႇသဵတ်ႈ ဢမ်ႇၼၼ်ၵေႃႈ ႁွင်ႉဝႃႈ ပဵၼ်တိတ်ႉၼႆၵေႃႈလႆႈၼႆၶႃႈၼေႃႈ။ ထီႉသွင်ၼၼ်ႉၵေႃႈပဵၼ် ၵျီႇပီႇတႃႇ၊ သၢမ် ၵရိတ်ႉ၊ သီႇ ဢီႇရၢၼ်ႇ၊ ႁႃႈ ၼႄႇတႃႇလႅၼ်ႇၼႆၶႃႈဢေႃႈ။ မႃးတေႃႇၵၼ်ၼႂ်းဢုပ်ႉၸူႉၵုမ်ႇ ၵျီႇ ၼၼ်ႉၽွင်ႈၼႆၶႃႈၼေႃႈ။ ၵေႃႈတေမီးတင်း ၼိုင်ႈ ဢိင်းၵလႅၼ်ႇ၊ သွင် ဢီႇတလီႇ၊ သၢမ် မေႃႇတႃႇ၊ သီႇ ၼွတ်ႉမႅၵ်ႉတူဝ်းၼီးယႃး၊ ႁႃႈ ယူႇၶရဵၼ်း။ မႃးတေႃႇၵၼ်ၼႂ်းဢုပ်ႉၸူႉၵုမ်ႇ တီႇ ၽွင်ႈၼႆၶႃႈၼေႃႈ။ ၵေႃႈတေမီးတင်း ၼိုင်ႈ ဢႃႇမေႇၼီးယႃး၊ သွင် ၶရူဝ်ႇဢေးသျႃး၊ သၢမ် လတ်ႉဝီးယႃး၊ သီႇ တူႇရၵီႇ၊ ႁႃႈ ဝဵလ်ႉၼႆၶႃႈဢေႃႈ။ မႃးတေႃႇၵၼ်ၼႂ်းဢုပ်ႉၸူႉၵုမ်ႇ ဢီး ၼၼ်ႉၽွင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၼိုင်ႈ ဢႄႇပႄးၼီးယႃး၊ သွင် ၶႅတ်ႉ၊ သၢမ် ဢၢႆႉသလႅၼ်ႇ၊ သီႇ မွၼ်ႇတူဝ်ႇဝႃႇ၊ ႁႃႈ ပူဝ်ႇလႅၼ်ႇၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈၼႂ်းဢုပ်ႉၸူႉၵုမ်ႇ ဢႅပ်ႉ ၼၼ်ႉၽွင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၼိုင်ႈ ဢေႃႉသထရေးလီးယႃး၊ သွင် ဢႃႇသီႇပၢႆႇၸၢၼ်ႇ၊ သၢမ် ပႄႇၵျီႇယမ်ႇ၊ သီႇ ဢႅတ်ႉသတူဝ်းၼီးယႃး၊ ႁႃႈ သဝီႇတိၼ်ႇၼႆၶႃႈဢေႃႈ။ မႃးတေႃႇၵၼ်တီႈဢုပ်ႉၸူႉၵုမ်ႇ ၵျီႇ ၵၼ်ထႅင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၼိုင်ႈ ပူႇၵႄးရီးယႃး၊ သွင် ႁင်ႇၵႃႇရီႇ၊ သၢမ် လိထူဝ်းၼီးယႃး၊ သီႇ မွၼ်ႇတေၼီႇၵူဝ်ႇ၊ ႁႃႈ သႃႇပီးယႃးၼႆၶႃႈဢေႃႈ။ မႃးတေႃႇၵၼ်တီႈဢုပ်ႉၸူႉၵုမ်ႇ ဢဵတ်ႉၶျ် ၽွင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၼိုင်ႈ တႅၼ်းမၢၵ်ႉ၊ သွင် ၾိၼ်ႇလႅၼ်ႇ၊ သၢမ် ၵႃႇသၵ်ႉသထၢၼ်ႇ၊ သီႇ ၼွတ်ႉထၢၼ်ႇဢၢႆႉသလႅၼ်ႇ၊ ႁႃႈ သၢၼ်ႇမႃႇရီႇၼူဝ်ႇၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈတီႈၵုမ်ႇ ဢၢႆႇ ၽွင်ႈၼႆၶႃႈၼေႃႈ။ ၼိုင်ႈ ဢၼ်ႇတေႃႇရႃႇ၊ သွင် ပႄႇလႃႇရုတ်ႉ၊ သၢမ် ဢိတ်ႉသရေး၊ သီႇ ၵူဝ်ႇသူဝ်ႇဝူဝ်ႇ၊ ႁႃႈ ရူဝ်ႇမေးၼီးယႃး၊ ႁူၵ်း သဝိတ်ႉသႃႇလႅၼ်ႇၼႆၶႃႈဢေႃႈ။ မႃးတေႃႇၵၼ်တီႈၵုမ်ႇၵမ်းလိုၼ်းသုတ်း ၵုမ်ႇ ၵျေႇ ၽွင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၼိုင်ႈ ပူဝ်ႉသၼီးယႃး ဢမ်ႇၼၼ် ထႅင်ႈၸိုဝ်ႈၼိုင်ႈၼၼ်ႉၵေႃႈ ႁွင်ႉဝႃႈ ႁႃႇသီႇသဝီႇၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူင်းလဵဝ်မီးသွင်ၸိုဝ်ႈၼႆၶႃႈၼေႃႈ။ သွင် ဢၢႆႉသလႅၼ်ႇ၊ သၢမ် လိၵ်ႉတဵၼ်ႇသတဵၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁွင်ႉယၢပ်ႇပေႉၸႂ်ၶႃႈ။ သီႇ လၵ်ႉသမ်ႇပိူၵ်ႉ၊ ႁႃႈ ပူဝ်ႇတူႇၵီႇ၊ ႁူၵ်း သလူဝ်ႇဝႃႇၵီးယႃးၼႆၶႃႈဢေႃႈ။ ပၢင်ၶႄႉၶဵင်ႇပွၵ်ႈၼႆႉၵေႃႈ တေၶႄႉၶဵင်ႇၵၼ်ၵႂႃႇ ၼႂ်းဝၼ်းထီႉ 23 24 ၼၼ်ႉၵႂႃႇၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇၵွႆႈဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။